ၸဝ်ႈမႁႃႇယႃႇၸိၼ်ႇတ မႃႇထရူဝ်ႇ ၸဝ်ႈၶူးလူင်ပၢၵ်ႇ သေႃးပၼ သင်ႇၶႃႇၸဝ်ႈ လႄႈ တၵႃႇယေႃးၵီႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉမႅၼ်ႈ လိူၼ် 3 လွင်ႈ 7 ၶမ်ႈ ပီပုတ်ႉထသႃႇသၼႃႇ 2569 ဝၼ်းထီႉ 8 လိူၼ်ထူၼ်ႈ 2 ပီၶရိတ်ႉ 2026 ၶၢဝ်းယၢမ်း 4 မူင်းပၢႆ 9 မိၼိတ်ႉ တီႈဝတ်ႉဢၼတ်ႉတ ၼွင်ၶဵဝ် တႃႈၶီႈလဵၵ်း မီးယေႃးၵီႇ ၽူႈမႃးပတိပတ်ႉထမ်း ၼင်ႈတြႃး 90 ပၢႆၵေႃႉ။ ယၢမ်းလဵဝ် ၽွင်းယၢမ်းဢွၼ်တၢင်းသုတ်း တွၼ်ႈတႃႇမိူဝ်ႈၼႆႉ ပဵၼ်ၸူဝ်ႈမူင်းဢွၼ်တၢင်းသုတ်းၼႃႇ။ ႁဝ်းတေလႆႈထွမ်ႇငိၼ်းတြႃး ပွတ်းဢွၼ်ႇတွၼ်ႈၼိုင်ႈသေ ၼင်ႈတြႃးၵႂႃႇ ၽွင်းယၢမ်းလဵဝ်ၵၼ်။ မိူဝ်ႈၼႆႉတႄႉ တွၼ်ႈၸဝ်ႉၼႆႉတႄႉ တေဢမ်ႇပေႃးယၢဝ်း ဢမ်ႇပေႃးလၢတ်ႈယၢဝ်း ၵွပ်ႈပိူဝ်ႈဝႃႈ တြႃးႁဝ်းၵေႃႈ ထွမ်ႇမႃးယူႇၵူႈဝၼ်းၵူႈၶၢဝ်းယဝ်ႉလႄႈၼႆႉ ႁဝ်းသမ်ႉလူဝ်ႇၼင်ႈတူၺ်းၼႂ်းၶၼ်ႇထႃႇ ယၵ်ႉတူၺ်းၼႂ်းၶၼ်ႇထႃႇ သမ်ႉၼမ်ဢိတ်းၼိုင်ႈ။ မိူၼ်ၼင်ႇဢၼ်ႁဝ်းယၢမ်ႈၽိုၵ်းမႃး ယၢမ်ႈႁဵတ်းမႃး ပတိပတ်ႉမႃး ၸွမ်းၼင်ႇၵႂၢမ်းသွၼ်ၶွင်ပေႃႈမုၼ်ထီးႁဝ်း လၢတ်ႈဝႆႉဝႃႈ ပိၵ်ႉတႃၼိူဝ်ႉတႃၼင် ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၼႂ်းၶၼ်ႇထႃႇ ၸဵပ်းၵႅၼ်ႇတူင်ႉတွတ်ႇ ၼဵပ်းသၢၼ်ႇ သၼ်ႇဝႆ ၵိူတ်ႇၶိုၼ်ႈမႃး ယႃႇလိုမ်းဝူၼ်ႉဝႃႈ ပဵၼ်ဢၼတ်ႉတႃႇ။ ယၵ်ႉႁိုင်ႁိုင် ဝူၼ်ႉႁိုင်ႁိုင် ၼင်ႈသေ ယၵ်ႉႁိုင်ႁိုင် ဝူၼ်ႉ ယႃႇပေတူင်ႉ ယႃႇပေၼိုင် တၵ်းထိုင်ဢၼတ်ႉတႃႇ။ ၼင်ႈသေ ယၵ်ႉႁိုင်ႁိုင် ဝူၼ်ႉႁိုင်ႁိုင် ယႃႇပေတူင်ႉပေၼိုင် တၵ်းထိုင်မၵ်ႉၽူဝ်ႇ။ ႁူဝ်ၶေႃႈထမ်းတြႃးမိူဝ်ႈၼႆႉၼႆႉ တေလၢတ်ႈ ပုထုၸၼ်ႇ ပႃႇလိႁွင်ႉဝႃႈ ပုထုၸၼ လႄႈ ဢရိယၸဝ်ႈ။ ပုၵ်ႉၵူဝ်ႇ ပုထုၸၼ မီးယူႇသွင်ၵေႃႉ။ ပုထုၼႆႉ ပွင်ႇဝႃႈ ၼႃ၊ ၸၼၼႆႉ ပွင်ႇဝႃႈ ၵူၼ်း။ ပေႃးတင်း ဢၼ်ႁဝ်းယၢမ်ႈယိၼ်းၵၼ်ၼေႃႈ ပုထုၸၼ်ႇ ပုထုၸၼ်ႇ မႃးတီႈ ပုထုၸၼ။ ပုထုၸၼၼႆႉ ပွင်ႇဝႃႈ ၵူၼ်းမီးၵိလေႇသႃႇၼႃ။ ၵူၼ်းမီးၵိလေႇသႃႇၼႃၼႆႉ မီးယူႇသွင်မဵဝ်း မီးယူႇသွင်ၵေႃႉ။ ၵေႃႉထီႉၼိုင်ႈၼႆႉ ႁွင်ႉဝႃႈ ဢၼ်ႇထပုထုၸၼ။ ဢၼ်ႇထပုထုၸၼ ပုထုၸၼ်ႇ ဢၼ်ႇထပုထုၸၼ်ႇ ဢၼ်ႇထ ပွင်ႇဝႃႈ ပွတ်ႇ လပ်းသိင်ႇ ပွတ်ႇလပ်းသိင်ႇ။ ပုထု ၼႃ၊ ၸၼ ၵူၼ်း၊ ၵူၼ်းၵေႃႉဢၼ် မီးၵိလေႇသႃႇၼႃလႄႈ ပွတ်ႇလပ်းသိင်ႇ။ ပွတ်ႇလပ်းသိင်ႇၼႆႉ ပဵၼ်တႃၺၢၼ်ႇပိင်ႇၺႃႇ၊ မီးတႃၺၢၼ်ႇပိင်ႇၺႃႇ။ ၵူၼ်းၵေႃႉၼႆႉ ဢုပမႃႇမိူၼ်ၵူၼ်းတူၵ်းၼမ်ႉယဝ်ႉၵေႃႈ ၸူမ်ယဝ်ႉၸူမ်ယူႇၸိူင်ႉၼၼ်၊ တူၵ်းၼမ်ႉယဝ်ႉၵေႃႈ ၸူမ်ယူႇၸိူင်ႉၼၼ်၊ ဢမ်ႇၽုတ်းၶိုၼ်ႈ ဢမ်ႇၽုတ်းၶိုၼ်ႈမႃး။ ၵူၼ်းၵေႃႉၼႆႉ ပဵၼ်ၵူၼ်းဢမ်ႇမီးလွင်ႈသွၼ်ထွမ်ႇထၢမ် ဢမ်ႇမီးလွင်ႈသွၼ်ထွမ်ႇထၢမ်တွင်းဝူၼ်ႉ။ ပုထုၸၼ ၵေႃႉထီႉၼိုင်ႈၼႆႉ ဢမ်ႇမီးလွင်ႈသွၼ်ထွမ်ႇထၢမ်တွင်းဝူၼ်ႉ၊ ဢမ်ႇမီးလွင်ႈၵၢၼ်ႁဵၼ်းႁူႉ၊ ဢမ်ႇမီးလွင်ႈၵၢၼ်ထွမ်ႇ၊ ဢမ်ႇမီးလွင်ႈၵၢၼ်ထၢမ်၊ ဢမ်ႇမီးလွင်ႈၵၢၼ်တွင်း လႄႈ ဢမ်ႇမီးလွင်ႈၵၢၼ်ဝူၼ်ႉ။ ထၢမ်ဝႃႈ ဢမ်ႇမီးလွင်ႈၵၢၼ်သွၼ်ႁဵၼ်းဢီႈသင်၊ ဢမ်ႇမီးလွင်ႈၵၢၼ်ႁဵၼ်းႁူႉသင်။ ၵၢၼ်ႁဵၼ်းႁူႉၼႆႉ မီးၼမ်ၼႃႇ၊ ၵၢၼ်ႁဵၼ်းႁူႉၼႆႉ မီးၼမ်ၼႃႇ။ ၵူၺ်းၵႃႈ ဢၼ်ပဵၼ်လွၼ်ႉၵႅၼ်ႇမၼ်းတႄႉ ပဵၼ်သၸ်ႉၸႃႇသီႇပႃးၼႃႇ၊ ပဵၼ်ၶၼ်ႇထႃႇလူင်ႁႃႈပႃး၊ ပဵၼ်ဢႃႇယတၼ ႁူၵ်းပိူင် လႄႈ ထၢတ်ႈသီႇပႃး ၸၵႂႃႇတင်းသဵင်ႈ ဢမ်ႇမီးလွင်ႈႁဵၼ်းႁူႉ ၸိူဝ်းၼႆႉ ဢမ်ႇယၢမ်ႈလႆႈထွမ်ႇ ဢမ်ႇယၢမ်ႈလႆႈငိၼ်း ဢမ်ႇၶဝ်ႈၸႂ် ဢမ်ႇမေႃထၢမ် ဢမ်ႇမေႃတွင်း လႄႈ ဢမ်ႇမေႃဝူၼ်ႉ လွင်ႈၶၼ်ႇထႃႇႁႃႈပိူင် ဢႃႇယတၼႁူၵ်းပိူင် လႄႈ ထၢတ်ႈသီႇပႃး ၸၵႂႃႇတင်းသဵင်ႈၼႆႉ ဢမ်ႇမေႃဝူၼ်ႉ ႁွင်ႉဝႃႈ ဢၼ်ႇထ ပုထုဇၼၼႃႇ ၵူၼ်းၵိလေႇသႃႇၼႃႇ လႄႈ မိုတ်ႈတၼ် လပ်းသိင်ႇ ပွတ်ႇ ၵႃႈၼႂ်းပုထုဇၼ ပုထုၸဵၼ်ႇ ၵေႃႉတီႈသွင်သမ်ႉပဵၼ် ၵူၼ်းလီၼေႃႈ ႁွင်ႉဝႃႈ ၵလယႃႇၼ ပုထုဇၼ ၵလယႃႇၼ ပုထုၸဵၼ်ႇ။ ၵလယႃႇၼ ပုထုၸဵၼ်ႇ ၵလယႃႇၼ ပုထုဇၼၼႆႉ ယူႇၵေႃႉၽၢႆႇၽၢႆႇၵၼ်တင်း ဢၼ်ႇထ ပုထုဇၼ ဢမ်ႇမိူၼ်ၵၼ် ယူႇၵေႃႉၽၢႆႇၽၢႆႇၵၼ်။ ၵလယႃႇၼ ပုထုဇၼၼႆႉ ၵလယႃႇၼ ပွင်ႇဝႃႈလီၼေႃႈ ၵူၼ်းလီ ၵူၼ်းလီၼႆႉ မီးလွင်ႈသွၼ် ထွမ်ႇ ထၢမ် တွင်း ဝူၼ်ႉ သွၼ် ထွမ်ႇ ထၢမ် တွင်း ဝူၼ်ႉ ပုင်ႇတႅၵ်ႈမၼ်း မိူၼ်ၼင်ႇႁဝ်းမႃးၼင်ႈသေ ႁဵၼ်းႁူႉ ဢၼ်ပဵၼ်လွၼ်ႉၵႅၼ်ႇ မွၼ်းထမ်း မႃးၼင်ႈႁႂ်ႈထွမ်ႇ ထွမ်ႇယဝ်ႉထွမ်ႇထႅင်ႈ ၸဝ်ႈၶဝ်သၢမ်ပႃးၼႆႉၵေႃႈ လၢတ်ႈလွင်ႈလဵဝ်ၵၼ်ၵူၺ်းၼႆႉ လၢတ်ႈယဝ်ႉလၢတ်ႈထႅင်ႈ ႁေႃးယဝ်ႉႁေႃးထႅင်ႈ တၵႃႇၶဝ်ထွမ်ႇယဝ်ႉၵေႃႈထွမ်ႇထႅင်ႈ ထွမ်ႇငိၼ်းယဝ်ႉ ပေႃးဢမ်ႇပွင်ႇၸႂ်ၼႆ ႁႂ်ႈထၢမ် ထွမ်ႇငိၼ်းယဝ်ႉ တွင်းဝႆႉ ဢမ်ႇပွင်ႇၸႂ်ထၢမ် ထၢမ်ယဝ်ႉၵေႃႈ တွင်းဝႆႉ လႄႈမေႃဝူၼ်ႉ ဝူၼ်ႉဢီႈသင် တူၺ်းၼႂ်းၶၼ်ႇထႃႇ တီႈတူဝ်ၸဝ်ႈသေ ဝူၼ်ႉ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၢမ်ပိူင်သၢမ်ပႃး ဢၼ်လႂ်ပေႃႇပဵၼ်မႃး ၸႅင်ႈလႅင်းတီႈသုတ်းၼႆႉၵေႃႈ ဝူၼ်ႉ မၼ်းဝႃႈပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၶွင်ၵဝ် ၼၼ်ႉဢမ်ႇၸႂ်ႈၵဝ် ၼၼ်ႉဢမ်ႇၸႂ်ႈၶွင်ၵဝ်။ ပေႃးမေႃဝူၼ်ႉၸိူင်ႉၼႆၼႆ ၵလယႃႇၼ ပုထုဇၼ ၵူၼ်းလီၼႆႉ မိူၼ်ၼင်ႇႁဝ်းႁႃးတင်းသဵင်ႈၼႆႉ ဢၼ်မၼ်းၼင်ႈလပ်းတႃသေ ဢဝ်မၢၵ်ႇတႃသမႃႇတိတ်ႉထိ ပၵ်းယဵမ်ႈယၵ်ႉဝႆႉယူႇတီႈ မၼေႃးဝိၺ်ႇၺၢၼ်ႇ ဢၼ်ႁွင်ႉဝႃႈ ၸႂ်ႁူႉၼၼ်ႉ တီႈယင်းပေႃႇပဵၼ်မႃး ထၢတ်ႈသီႇ လိၼ် ၼမ်ႉ ၾႆး လူမ်း၊ ထၢတ်ႈလိၼ် ၼၵ်းမဝ်၊ ထၢတ်ႈၼမ်ႉ သိုမ်းယၢႆႈ၊ ထၢတ်ႈၾႆး မႆႈၵတ်း၊ ထၢတ်ႈလူမ်း ၸဵပ်းၵႅၼ်ႇ တူင်ႉတွတ်ႇ ၼဵပ်းသၢၼ်ႇ သၼ်ႇဝႆ။ ဢၼ်လႂ်ပေႃႇပဵၼ်မႃးၵေႃႈယဝ်ႉ ဢဝ် သမ်ႇမႃႇသင်ႇၵပ်ႉပၼၼ်ႉ ဝူၼ်ႉပၼ်ဝႃႈ ဢေႃႈ ၼၼ်ႉပဵၼ်ဢၼတ်ႉတ၊ ၼၼ်ႉဢမ်ႇဢုပ်ႉပိူင်ႇၽွင်းငမ်းလႆႈ၊ ၼၼ်ႉဢမ်ႇၸႂ်ႈၵဝ်ၼႃႇ။ မေႃဝူၼ်ႉယူႇၸိူင်ႉၼႆ ယင်းၵိူတ်ႇမႃးၵေႃႈ မေႃဝူၼ်ႉယူႇၸိူင်ႉၼႆ မီးဢီႈသင်ပေႃႇမႃး ၸႂ်ႁပ်ႉႁူႉယဝ်ႉ ၵေႃႈဝူၼ်ႉ၊ ဢၼ်ၼၼ်ႉ ဝေႇတၼႃႇ ဢၼ်ပဵၼ်ၸႂ်ႁပ်ႉၼၼ်ႉ ပဵၼ်တုၵ်ႉ ပဵၼ်သုၵ်ႉ ဢမ်ႇတုၵ်ႉ ဢမ်ႇသုၵ်ႉၶ ပဵၼ်တုၵ်ႉ ပဵၼ်သုၵ်ႉၶ ဢမ်ႇတုၵ်ႉ ဢမ်ႇသုၵ်ႉၶ ဢမ်ႇၼၼ် ဢုပဵၵ်ႉၶႃႇ။ ဢီႈသင်ပေႃႇမႃးၵေႃႈ ဝူၼ်ႉပၼ်ဝႃႈ ၼၼ်ႉပဵၼ်ဢၼတ်ႉတ ၼၼ်ႉ ဝူၼ်ႉယူႇၸိူင်ႉၼႆတိၵ်းတိၵ်း။ ဢၼ်ၼႆႉပွင်ႇဝႃႈ မေႃဝူၼ်ႉ ႁဵၼ်းႁူႉ တွင်းသေလႄႈ မေႃဝူၼ်ႉ ပဵၼ်ႁဝ်းႁႃးၸိူင်ႉၼႆယဝ်ႉ။ ဢၼ်ၼႆႉႁွင်ႉဝႃႈ ၵူၼ်းလီ ပုထုဇၼ ၵလယႃႇၼ ပုထုဇၼ ၵူၼ်းလီၼႆႉ ပဵၼ်ၵူၼ်းၵေႃႉထီႉသွင်။ ၵူၼ်းၵေႃႉထီႉသွင်ၼႆႉ ဢုပမႃႇမိူၼ် ၵူၼ်းတူၵ်းၼမ်ႉသေ ပုတ်းၶိုၼ်ႈမႃး လွႆးၶေႃးယူႇ ဢမ်ႇၸူမ်ၼမ်ႉၶိုၼ်း။ ၵူၼ်းၵေႃႉၼႆႉ ပဵၼ်ၵူၼ်းၽိုၵ်း ႁၼ်ထမ်းတြႃး ပဵၼ်ၵူၼ်းၽိုၵ်းႁၼ်ထမ်းတြႃးသေ ဝၼ်းၼိုင်ႈမႃး တေၵႂႃႇၸူးတီႈ ၵူၼ်းၵေႃႉတီႈ ပုတ်းတႂ်ႈၼမ်ႉၶိုၼ်ႈမႃးသေ တူၺ်းတႂ်ႈတူၺ်းၼိူဝ် လွမ်တူၺ်းတၢင်းတႂ်ႈတၢင်းၼိူဝ် ဢၼ်ၼၼ်ႉပဵၼ် သေႃးတႃႇပၼ်ႇ ၵေႃႉၼၼ်ႉပဵၼ်သေႃးတႃႇပၼ်ႇ။ ပုတ်းၶိုၼ်ႈမႃးယဝ်ႉၵေႃႈ လွမ်တူၺ်းသၢႆႉတူၺ်းၶႂႃယူႇ ဢၼ်ၼၼ်ႉပဵၼ်သေႃးတႃႇပၼ်ႇ။ ၵွပ်ႈပိူဝ်ႈၼႆ ႁဝ်းၸင်ႇဢဝ်မႃး ယဵမ်ႈယၵ်ႉ ဢမ်ႇၼၼ် ႁႃႁၼ် ထမ်းဢၼတ်ႉတယူႇၼႆၼႆႉၵေႃႈ တေၵႂႃႇၸူးတီႈ ပုၵ်ႉၵူဝ်ႇၵေႃႉဢၼ် ပုတ်းၶိုၼ်ႈမႃးသေ တူၺ်းတႂ်ႈတူၺ်းၼိူဝ် ပဵၼ်သေႃးတႃႇပၼ်ႇၼၼ်ႉယဝ်ႉ။ ပေႃးဝႃႈပဵၼ်သေႃးတႃႇပၼ်ႇယဝ်ႉၼႆၵေႃႈ ၶဝ်ၸိုဝ်ႈဝႃႈပဵၼ်ဢရိယႃႇ ပဵၼ်ဢရိယႃႇ။ ဢရိယႃႇၵေႃႈ ပဵၼ်ၵူၼ်းထွတ်ႈၵူၼ်းမျၢတ်ႈ ပဵၼ်ၵူၼ်းမျၢတ်ႈၼႃႇ ၵူၼ်းထွတ်ႈၵူၼ်းမျၢတ်ႈ ၵူၼ်းဢၼ်ၶိုၼ်ႈယႂ်ႇယဝ်ႉၼႆႉ ႁဵတ်းႁႂ်ႈၸႂ်ၶိုၼ်ႈယႂ်ႇယဝ်ႉ လႆႈႁွင်ႉဝႃႈပဵၼ်ၵူၼ်းလူင်ယဝ်ႉ ၼႂ်းသႃႇသၼႃႇၼႆႉ။ ဢရိယႃႇ ဢၼ်ဝႃႈၼၼ်ႉ ႁဝ်းၵေႃႈယၢမ်ႈငိၼ်းမႃးယဝ်ႉ ဝႃႈမီးယူႇပႅတ်ႇၸဝ်ႈ ဢၼ်ၵႂၢင်ႈမၼ်းမီးယူႇပႅတ်ႇၸဝ်ႈ ဢၼ်ပွတ်းမၼ်းသမ်ႉမီးသီႇၸဝ်ႈ ၼင်ႇႁဝ်းယၢမ်ႈငိၼ်းဝႃႈ သေႃးတႃႇပၼ်ႇ ၵေႃႉထီႉၼိုင်ႈပဵၼ်သေႃးတႃႇပၼ်ႇ ၵေႃႉထီႉသွင်ပဵၼ်သၵတႃႇၵၢၼ်ႇ ၵေႃႉထီႉသၢမ်ပဵၼ်ဢၼႃႇၵၢၼ်ႇ ၵေႃႉထီႉသီႇပဵၼ်ရႁၼ်းတႃႇ။ ပေႃးဝႃႈႁဝ်းလႆႈႁၼ်ထမ်းတြႃး ၵိူတ်ႇ တႃပိင်ႇၺႃႇ ပေႃႇၶိုၼ်ႈမႃး ပၼ်ႁဝ်းႁႂ်ႈႁၼ် ၸွမ်းၼင်ႇဢၼ်ပဵၼ်တႄႉမီးတႄႉ ဢၼ်တႄႉတႄႉ ၸႅင်ႈလႅင်းမႃးၼႂ်းၸႂ်ႁဝ်းၼၼ်ႉ။ ဢွၵ်ႇဢၼ်တၢင်းသုတ်းမၼ်းႁွင်ႉဝႃႈ သေႃးတႃႇပတ်ႉတိမၵ်ႉၵိူတ်ႇ သေႃးတႃႇပတ်ႉတိၽူၼ်ၵိူတ်ႇသေ ပဵၼ်သေႃးတႃႇပၼ်ႇၵႂႃႇ ပဵၼ်ဢရိယႃႇၵႂႃႇ။ ပေႃးဝႃႈ လႆႈမၵ်ႉ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇယဝ်ႉၼႆႉ ၽၵ်းတူဢပႃႇယသီႇၽုမ်ႇၼၼ်ႉၵေႃႈ ပိၵ်ႉပႅတ်ႈၼႆႉ ပႆၵႂႃႇတၢင်းၼႃႈ ဢမ်ႇႁူၼ်လင်၊ တၢင်းၼႃႈၼၼ်ႉပဵၼ်ၼိပ်ႉပၢၼ်ႇ။ ဝၼ်းၼိုင်ႈမႃးၼႆႉ တေလႆႈဢရႁတ်ႉတၽူဝ်ႇ ၶဝ်ႈသူႇဢၼုပတိသေႇသၼိပ်ႉပၢၼ်ႇ ဢမ်ႇပူၼ်ႉၸဵတ်းၸၢတ်ႈ။ ဢရိယၸဝ်ႈ ပႅတ်ႇၸဝ်ႈသမ်ႉပဵၼ် ၸဝ်ႈထီႉၼိုင်ႈပဵၼ် သေႃးတႃႇပတ်ႉတိမၵ်ႉ၊ ၸဝ်ႈထီႉသွင် သေႃးတႃႇပတ်ႉတိၽူဝ်ႇ၊ ၸဝ်ႈထီႉသၢမ် သၵတႃႇၵႃႇမိမၵ်ႉ၊ ၸဝ်ႈထီႉသီႇ သၵတႃႇၵႃႇမိၽူဝ်ႇ၊ ၸဝ်ႈထီႉႁႃႈ ဢၼႃႇၵႃႇမိမၵ်ႉ၊ ၸဝ်ႈထီႉႁူၵ်း ဢၼႃႇၵႃႇမိၽူဝ်ႇ၊ ၸဝ်ႈထီႉၸဵတ်း ဢရႁတ်ႉတမၵ်ႉ၊ ၸဝ်ႈထီႉပႅတ်ႇ ဢရႁတ်ႉတၽူဝ်ႇ။ မူတ်းမီးပႅတ်ႇၸဝ်ႈ။ တီႈတႄႉၼႂ်းပႅတ်ႇၸဝ်ႈၼႆႉၵေႃႈ ပဵၼ်သီႇၸဝ်ႈၼၼ်ႉၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၵ်ႉၽူဝ်ႇၼႆႉ မၼ်းၵိုပ်ႈတွႆႇၵၼ် မၼ်းၵူႈၵၼ်။ မၵ်ႉၵိူတ်ႇ ၽူဝ်ႇၵိူတ်ႇ ၼိပ်ႉပၢၼ်ႇၵိူတ်ႇၼႆႉ ၵိူတ်ႇမိူဝ်ႈလဵဝ်ၵၼ်ၼႃႇ ဢမ်ႇဝႆးဢမ်ႇထိုင်။ ပေႃးမၵ်ႉၵိူတ်ႇၼႆၵေႃႈ ၽူဝ်ႇၵေႃႈၵိူတ်ႇ ၼိပ်ႉပၢၼ်ႇၵေႃႈၵိူတ်ႇ ပၼ်ႁဝ်းႁၼ်ၵမ်းလဵဝ်ၼႃႇ။ ဢၼ်လိူဝ်သေၼၼ်ႉ ဢထၵထႃႇၵေႃႈ လႆႈၶႂၢၵ်ႈဢွၵ်ႇထႅင်ႈၼႃႇ မီးတင်းမူတ်းၼႆႉ 108 ၵေႃႉၼႃႇ ဢရိယႃႇ 108။ ပေႃးမုၼ်ထီးလႆႈႁေႃးလၢတ်ႈဝႆႉဝႃႈ မၵ်ႉၶဢႃႇၸႃႇရ မီးသီႇၸဝ်ႈ။ ၵေႃႉၽိုၵ်းပဵၼ် ၵေႃႉၽိုၵ်းတႃႇတေႁူႉၸႅင်ႈ တႃႇတေလႆႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼၼ်ႉ ႁွင်ႉဝႃႈ သေႃးတႃႇပတ်ႉတိမၵ်ႉၶဢႃႇၸႃႇရ။ သေႃးတႃႇပတ်ႉတိမၵ်ႉၶဢႃႇၸႃႇရၼႆႉပဵၼ် ယေႃးၵီႇႁဝ်းၵေႃႈ တင်းသဵင်ႈ ၸိူဝ်းဢၼ်ပႆႇလႆႈမၵ်ႉလႆႈၽူဝ်ႇၼၼ်ႉ မၼ်းၼင်ႈႁႄၽိုၵ်း ႁၼ်ႁူႉ ႁူႉႁၼ်ယူႇ ဝူၼ်ႉယူႇ ၸိူင်ႉၼႆၼႆႉ ပွင်ႇဝႃႈ သေႃးတႃႇပတ်ႉတိမၵ်ႉၶဢႃႇၸႃႇရၼႆႉ ၵေႃႉၽိုၵ်းပဵၼ်ဢရိယႃႇ ၵေႃႉၽိုၵ်းပဵၼ်သေႃးတႃႇပၼ်ႇ။ မႃးၵေႃႉထီႉသွင်ပဵၼ် သတႃႇၵႃႇမိ မၵ်ႉၶဢႃႇၸႃႇရ။ ၵေႃႉၽိုၵ်းပဵၼ်သၵတႃႇၵၢၼ်ႇ ၵေႃႉၽိုၵ်းပဵၼ် ၵေႃႉၽိုၵ်းတႃႇတေ ၸႅင်ႈၼႂ်း သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ။ ၵေႃႉထီႉသၢမ်သမ်ႉပဵၼ် ဢၼႃႇၵႃႇမိမၵ်ႉၶဢႃႇၸႃႇရ။ ၵေႃႉၽိုၵ်းပဵၼ် ဢၼႃႇၵၢမ်ႇ ၽိုၵ်းတႃႇတေ ၸႅင်ႈၼႂ်း ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ။ ၵေႃႉထီႉသီႇသမ်ႉပဵၼ် ဢရႁတ်ႉတမၵ်ႉၶဢႃႇၸႃႇရ။ ၵေႃႉၽိုၵ်းတႃႇတေၸႅင်ႈ ၼႂ်း ဢရႁတ်ႉတမၵ်ႉၶ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ မိူဝ်ႈႁူမ်ႈၵၼ်တင်းပႅတ်ႇၸဝ်ႈၼၼ်ႉ ပဵၼ်ၵႂႃႇ 12 ၸဝ်ႈၼၼ်ႉ။ ၼႂ်း 12 ၸဝ်ႈၼႆႉ သမ်ႉဢဝ်မႃးၵုၼ်း ဢၼ်ပဵၼ် ၸၼ်ႉတႅမ်ႇ ၸၼ်ႉၵၢင် ၸၼ်ႉသုင် ဢၼ်ႁွင်ႉဝႃႈ ႁိၼ မၸ်ႉၸျိမ ပၼိတၼၼ်ႉ ဢဝ်မႃးၵုၼ်းထႅင်ႈၼႆ ႁူမ်ႈၵႂႃႇပဵၼ် 32။ သမ်ႉဢဝ်မႃးၵုၼ်းထႅင်ႈ ဢၵ်ႉၶသႃႇဝၵ မႁႃႇသႃႇဝၵ လႄႈ ပၵတိသႃႇဝၵ ႁူမ်ႈၵၼ်တင်းမူတ်း ပဵၼ် 108 ၵေႃႉ ဢရိယႃႇ 108။ ၵွပ်ႈၼၼ်လႄႈ ဢၼ်ႁဝ်းမႃးၽိုၵ်းၵျၢင်ႉၵမ်ယူႇၼႆႉၼႆႉၵေႃႈ ပႃးၼႂ်းၼၼ်ႉၼင်ႇၵဝ်ႇ၊ ပႃးၼႂ်း 108 ၼႆႉ။ ၵွပ်ႈၼၼ် ႁဝ်းထုၵ်ႇလီႁူႉဝႆႉၼႃႇ၊ ႁဝ်းပဵၼ်ၵူၼ်းယူႇၼႂ်းထၢၼ်ႈလႂ် ၸၼ်ႉလႂ် ႁဝ်းႁဵတ်းသင်ယူႇၼႆႉ ႁဝ်းႁူႉဢဝ်၊ ႁဝ်းႁဵတ်းသင် ႁဵတ်းသင်ႁဝ်းႁူႉ၊ ဢၼ်ႁဵတ်းယူႇၼၼ်ႉ လူဝ်ႇလႆႈႁူႉ၊ ဢၼ်ႁူႉၼၼ်ႉ လူဝ်ႇလႆႈႁဵတ်း။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႂ်ႈပူၼ်ႉလွတ်ႈတၢင်းတုၵ်ႉၶ ၶႂ်ႈႁွတ်ႈထိုင်ၼိရေႃးထ ၶႂ်ႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆၵေႃႈ တေလႆႈမီးၸႂ်သတ်ႉထႃႇ မီးတၢင်းၶတ်းၸႂ် မီးသတိ မီးသမႃႇထိ မီးပိၺ်ႇၺႃႇ လႄႈ ႁႂ်ႈသတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇၼႆႉၵေႃႈ မီးႁႅင်းယႂ်ႇမႃးလွႆးလွႆး ယႂ်ႇမႃးတိၵ်းတိၵ်း။ ပေႃးမၼ်းမီးႁႅင်းယႂ်ႇမႃးယဝ်ႉၼႆ ဢၼ်ႁဝ်းၶႂ်ႈႁွတ်ႈၶႂ်ႈထိုင်ၼၼ်ႉ ဢၼ်ပဵၼ်တီႈၼိရေႃးထ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆႉ တိုၼ်းတေထိုင်မႃး။ ယဝ်ႉၵေႃႈ မၼ်းလႄႈ ၼင်ႇဢၼ်ဝႃႈမႃးၼၼ်ႉ ပုထုဇၼ်ႇသွင်ၵေႃႉ ႁဝ်းပဵၼ်ၵေႃႉတီႈသွင် ပဵၼ်ၵလယႃႇၼ ပုထုဇၼ ပုထုဇၼ်ႇ ၵေႃႉဢၼ်မွတ်ႇႁဵၼ်းႁူႉ သၸ်ႉၸႃႇသီႇပႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ႁဵၼ်းႁူႉသမ်ႉ ႁဵၼ်းႁူႉယဝ်ႉသမ်ႉ မေႃပႆၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင်ၼႆႉ ပေႃးဝႃႈ ပႆၸွမ်းမၵ်ႉဢင်ႇၵႃႇပႅတ်ႇပိူင်ယဝ်ႉၼႆႉ မေႃဢဝ်သမ်ႇမႃႇတိတ်ႉထိၼၼ်ႉ တူၺ်းႁၼ် ၶၼ်ႇထႃႇလူင်ႁႃႈပႃး ယေႃႈ ႁုပ်ႈလူင်းမႃး လိူဝ်သၢမ် လိူဝ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ဢဝ်သမ်ႇမႃႇတိတ်ႉထိၼၼ်ႉ ၵေႃႈတူၺ်းယူႇတီႈ မၼေႃးဝိၺ်ႇၺၢၼ်ႇ ၸႂ်ႁူႉ။ ၶၼ်ႇထႃႇၼႆႉပဵၼ်တူဝ်တုၵ်ႉၶ ၼႆႉပွင်ႇဝႃႈ သမ်ႇမႃႇတိတ်ႉထိႁၼ်တုၵ်ႉၶ။ ပေႃးႁၼ်တုၵ်ႉၶယဝ်ႉ သမ်ႉလူဝ်ႇႁၼ်သင်ထႅင်ႈၼႆ လူဝ်ႇႁၼ်သမုတယ ဢၼ်ပဵၼ်ငဝ်ႈ ဢၼ်ႁဝ်းယၢမ်ႈယိၼ်းယူႇတႃႇသေႇဝႃႈ ဢၼ်ဢတ်ႉတ ဢတ်ႉတ ဢတ်ႉတ ဢတ်ႉတဝႃႈၵဝ် ပဵၼ်ၵဝ် ပဵၼ်ၸႂ်ၵဝ် တူၺ်းတီႈၸႂ် တူၺ်းတီႈၸႂ် ပွႆႇဝၢင်းပႅတ်ႈတီႈၸႂ်။ တူဝ်ပွႆႇဝၢင်းၼၼ်ႉပဵၼ် သမ်ႇမႃႇသင်ႇၵပ်ႉပ ဢၼ်ဝူၼ်ႉႁႂ်ႈႁူႉဝႃႈ ပဵၼ်ဢၼတ်ႉတ ပဵၼ်ဢၼတ်ႉတၼႆႉ ဢၼ်ၼၼ်ႉႁွင်ႉဝႃႈ ပွႆႇဝၢင်းဢတ်ႉတ ပွႆႇဝၢင်းသမုတယ ဢၼ်ပဵၼ်ငဝ်ႈႁၢၵ်ႈတုၵ်ႉၶ။ ၽိုၵ်းႁဵတ်းၵၢၼ်ပတိပတ်ႉ ႁဵတ်းၵၢၼ်ႁႄႉတိူၼ်းပိင်ႇၺႃႇ ႁႂ်ႈပိင်ႇၺႃႇႁဝ်းပေႃး တူဝ်းတွၼ်း ၶိုၼ်ႈၵႂႃႇတၢင်းၼႃႈ ပေႃးၽၢႆ ပေႃးမီးႁႅင်း တႃႇတေတႅပ်းပႅတ်ႈဢတ်ႉတႁႂ်ႈလႆႈၼၼ်ႉၼႆႉ ႁဝ်းၸင်ႇဢွၼ်ၵၼ်မႃးၶတ်းၸႂ်ၼင်ႈ 2 ၸူဝ်ႈမူင်း ဢမ်ႇတူင်ႉဢမ်ႇၼိုင် ဝၼ်းၼိုင်ႈ သီႇပွၵ်ႈ သီႇၶၢဝ်း တင်းမူတ်းၵေႃႈပဵၼ် 8 ၸူဝ်ႈမူင်း။ ဢၼ်ၼႆႉ ပွင်ႇဝႃႈ ႁဝ်းပဵၼ် ၵလယႃႇၼ ပုထုဇၼ ၵလယႃႇၼ ပုထုၸဵၼ်ႇ ၵူၼ်းလီ လႄႈ ပဵၼ် သေႃးတႃႇပတ်ႉတိမၵ်ႉၶဢႃႇၸႃႇရ ၵေႃႉၽိုၵ်းပဵၼ်ဢရိယႃႇ။ ၵွပ်ႈၼၼ်လႄႈ သင်ဝႃႈပႆႇႁၼ် ထမ်းတြႃးဢၼတ်ႉတ ပႆႇပွင်ႇ ပႆႇၸႅင်ႈမႃးၼႂ်းၸႂ်ဝႃႈၼႆ လူဝ်ႇလႆႈၶတ်းၸႂ်ၼႃႇ ၶတ်းၸႂ်။ ႁဝ်းၶႂ်ႈလႆႈၼႆႉ ယိူင်းမၢႆႁဝ်းမီးဝႆႉ ၶႂ်ႈလႆႈ ၶႂ်ႈပူၼ်ႉတုၵ်ႉၶ ၶႂ်ႈပူၼ်ႉတၢင်းတုၵ်ႉၶ ၶႂ်ႈႁွတ်ႈထိုင် ၶႂ်ႈႁၼ် ၶႂ်ႈထူပ်း တီႈသုၶၵတ်းယဵၼ် ဢၼ်ပဵၼ်ၼိပ်ႉပၢၼ်ႇၼၼ်ႉၼႃႇ ႁဝ်းၵေႃႈၶတ်းၸႂ် ၸိူဝ်းဢၼ်ယၢမ်ႈထူပ်းမႃး ဢၼ်ယၢမ်ႈႁၼ်မႃးၽွင်ႈယဝ်ႉၼႆၵေႃႈ ၶတ်းၸႂ်ၵႂႃႇထႅင်ႈ ႁႂ်ႈမၼ်းၽႄႈတိူၼ်း တူဝ်းတွၼ်းၵႂႃႇတၢင်းၼႃႈ ၶိုၼ်ႈၵႂႃႇတၢင်းၼႃႈထႅင်ႈ။ ၵွပ်ႈပိူဝ်ႈဝႃႈ ဢတ်ႉတ လေႃးၽ မႃႇၼ တပ်းမွတ်ႇၵႂႃႇတင်းသဵင်ႈၼႆႉ ဢၼ်ၼႆႉပဵၼ်ၵၢၼ် ၽူႈၵေႃႉၶႂ်ႈပူၼ်ႉတၢင်းတုၵ်ႉၶၼႆႉ ၶႂ်ႈပူၼ်ႉသင်ႇသႃႇရ လွင်ႈဝဵၼ်းဝၢႆးတၢႆၵိူတ်ႇ ဢမ်ႇယဝ်ႉဢမ်ႇဝၢႆးၼႃႇ။ ၼင်ႇၽြႃးပဵၼ်ၸဝ်ႈႁေႃးဝႆႉ သင်ႇသႃႇရၼႆႉ မၼ်းဢမ်ႇႁၼ်တီႈတႄႇမၼ်း လႄႈ မၼ်းဢမ်ႇႁၼ်တီႈသဵင်ႈမၼ်းၼႃႇ တီႈတိုၵ်းမၼ်း မၼ်းပၼ်ႇဝႆႉတိၵ်းတိၵ်း ပၼ်ႇၵႂႃႇပၼ်ႇမႃးယူႇတိၵ်းတိၵ်း။ ပၼ်ႇၵႂႃႇပၼ်ႇမႃးၼႆႉ ပွင်ႇဝႃႈ တၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ။ ၵိူတ်ႇသမ်ႉ ဢမ်ႇၸႂ်ႈၵိူတ်ႇပဵၼ်ၵူၼ်း ပဵၼ်ၵူၼ်းမဵဝ်းလဵဝ်။ ၵမ်းလူင်း ဢပႃႇယသီႇၽုင်ႇၼႆႉ ၵမ်းမႃးပဵၼ်ၵူၼ်းၼႆႉ ၵမ်းပဵၼ်ၽီပဵၼ်သၢင်ၼႆႉ ၵႂႃႇမႃးမႃးၼႆႉ ပွင်ႇဝႃႈပၼ်ႇ။ ၵေႃႈၼႆႉ တႃႇတေပဵၼ် ၵိူတ်ႇပဵၼ်ၵူၼ်းၼႆႉ မီးၵႄႇၼႃႇၼႆႉ။ တႃႇတေ တၢႆယဝ်ႉ တႃႇတေၵိူတ်ႇမႃးပဵၼ်ၵူၼ်းၶိုၼ်းၼၼ်ႉ မၼ်းၵေႃႈယၢပ်ႇၼႃႇ။ ၵွပ်ႈဝႃႈၼႆ ဢၼ်ႁဝ်းလႆႈမႃးႁဵၼ်းႁူႉ လႆႈမႃးထွမ်ႇ ပွင်ႇၸႂ်ၸိူင်ႉၼႆယဝ်ႉၼႆႉ ၵေႃႈႁႂ်ႈမီးပိင်ႇၺႃႇ ႁႂ်ႈမေႃဝူၼ်ႉ ႁႂ်ႈမေႃႁူႉဝႃႈ ၼႂ်းၸၢတ်ႈၼႆႉ ႁဝ်းတေၶတ်းၸႂ်ႁဵတ်းႁႂ်ႈလႆႈ ႁႂ်ႈႁၼ်ထမ်းဢၼတ်ႉတ ႁၼ်ထမ်းတြႃး ႁႂ်ႈႁၼ်သၸ်ႉၸႃႇသီႇပႃး ႁႂ်ႈသႅင်မႃးၼႂ်းၸႂ်ၼႆႉ ႁႂ်ႈမေႃဝူၼ်ႉၸိူင်ႉၼႆ။ ပေႃးမေႃဝူၼ်ႉၸိူင်ႉၼႆၼႆႉ သင်ႇသႃႇရၼၼ်ႉ တေပွတ်း တေသုတ်းၵႂႃႇၼႃႇ ဝၼ်းတၢင်းၼႃႈၼႆႉ။ ၵွပ်ႈၼၼ်လႄႈ ဢၼ်လႆႈလၢတ်ႈမႃးၼႆႉၵေႃႈ 1 ၸူဝ်ႈမူင်းပၢႆ ၵေႃႈတေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ။ ၵေႃႈလႆႈႁႂ်ႈ ဝူၼ်ႉ ဝူၼ်ႉ ယႃႇလိုမ်းဝူၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဵတ်းၵၢၼ် ဝႃႈၸွမ်းၵၼ်။ သမ်ႇမႃႇဝႃႇယႃႇမ တၢင်းၶတ်းၸႂ် ၵေႃႈဢမ်ႇထွႆ ဢမ်ႇႁူၼ် မီးတၢင်းၶတ်းၸႂ် ဢမ်ႇတူင်ႉ ဢမ်ႇၼိုင် ဢမ်ႇလုၵ်ႉ ၵေႃႈ ပိူဝ်ႈလႆႈလူႇၶၼ်ႇထႃႇဝႆႉယဝ်ႉ လူႇပၼ်ၽြႃး တြႃး သင်ႇၶႃႇယဝ်ႉ။ သမ်ႇမႃႇသတိ မၵ်ႉဢင်ႇၵႃႇ ၶေႃႈထီႉၸဵတ်းၵေႃႈ ဢမ်ႇလိုမ်းဝူၼ်ႉ ဢမ်ႇလိုမ်းဝူၼ်ႉထမ်းဢၼတ်ႉတ။ မၵ်ႉၶေႃႈထီႉပႅတ်ႇ သမ်ႇမႃႇသတိ သမ်ႇမႃႇသမႃႇထိ မၵ်ႉၶေႃႈထီႉပႅတ်ႇ ၵေႃႈၸွႆႈၵၼ်ႁဵတ်းၵၢၼ် ၸွႆႈသမ်ႇမႃႇတိတ်ႉထိ ၵပ်းသမ်ႇမႃႇသင်ႇၵပ်ႉပ ႁဵတ်းၵၢၼ်။ ႁႃႁွမ်းၸွမ်းၵၼ်သေ ပႆၵႂႃႇၸွမ်းၵၼ် မိူၼ်ၼင်ႇ ဝူဝ်းလၢၵ်ႈလေႃႉၼၼ်ႉ။ သမ်ႇမႃႇတိတ်ႉထိ ၵပ်းသမ်ႇမႃႇသင်ႇၵပ်ႉပ ပဵၼ်ႁူဝ် ပဵၼ်ပိင်ႇၺႃႇ ပဵၼ်ႁူဝ်ၼမ်းၼႃႈသေၵွၼ်ႇ။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ သမ်ႉၸွမ်းၵႂႃႇတၢင်းလင်။ ပေႃးႁဝ်းၽိုၵ်း ၵျၢင်ႉၵမ်ႁဵတ်းၵႂႃႇၸိူင်ႉၼႆ ၽႄႈတိူၼ်းၵႂႃႇၸိူင်ႉၼႆၼႆႉ ပွင်ႇဝႃႈ ႁဝ်းပႆၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင် တဵမ်တဵမ်ထူၼ်ႈထူၼ်ႈ မၼ်းလႄႈ ႁႂ်ႈၶတ်းၸႂ် တၢင်းၽႂ်မၼ်းသေၵမ်း။